တႅမ်ႇယေႃႈပဵင်းလိၼ်ၼႆႉ ၸိူင်ႉႁိုဝ်လႃႇ။ ႁဝ်းမႃးတူၺ်းၶိုၼ်း ပီႈၼွင်ႉတႆးႁဝ်း ပီမႂ်ႇတႆး ၸွင်ႇႁဵတ်းၵၼ်ၵူႈတီႈ။ ပေႃးဝႃႈႁဝ်းႁဵတ်းပွႆးပီမႂ်ႇမႃးၼႆ ၶူဝ်းမႂ်ႇၸွင်ႇသႂ်ႇ၊ သႂ်ႇပၼ်ၶူဝ်းမႂ်ႇယဝ်ႉႁေ မိူဝ်ႈႁဝ်းတေၵႂႃႇႁွင်ႉၵႂၢမ်းၼၼ်ႉၼႆႉ မၢင်ၸိူဝ်းၵိၼ်ပီႇယႃႇၵႂႃႇ၊ မၢင်ၸိူဝ်းၵိၼ်လဝ်ႈၵႂႃႇ၊ မၢင်ၸိူဝ်းၵိၼ်ၶႃႈၶူးၵႂႃႇ၊ မၢင်ၸိူဝ်းသုပႃးယႃႈမႃႉယႃႈၽိူၵ်ႇ ၵႂႃႇထိုင်ၼိူဝ်ၶူင်ႇသတဵတ်ႉသျူဝ်း သမ်ႉၵႂႃႇႁွင်ႉၵႂၢမ်းမၼ်းလႄႈ မႂ်ႇသုင် မႂ်ႇသုင်သေၵမ်း ပီႈၼွင်ႉတႆး ဢဵၼ်ဢၢၼ်းၶိုၼ်ႈယႂ်ႇ။ ဢဵၼ်ဢၢၼ်းႁႅင်းၵေႃႈ ဢဵၼ်ဢၢၼ်းၶိုၼ်ႈယႂ်ႇ ၼႂ်းပုမ်သႂ်ႇ သမ်ႉသႂ်ႇႁႅင်းၵႂႃႇ လဝ်ႈယႃႈပီႇယႃႈ ၸွင်ႇတေၶိုၼ်ႈယႂ်ႇလႆႈ ၸွင်ႇၸႂ်ႈဢမ်ႇၸႂ်ႈ။ ဢေႃႈ ပေႃးၶႂ်ႈၶိုၼ်ႈယႂ်ႇၼႆ မၼ်းတၢပ်ႈလူဝ်ႇႁွင်ႉဢဝ် ၸွင်ႇၸႂ်ႈဢမ်ႇၸႂ်ႈ။ မႄးပႅတ်ႈတီႈတူဝ်တီႈၸႂ်ႁဝ်း လဝ်ႈဢမ်ႇလီဝႄႈ ယႃႈဢမ်ႇလီဝႄႈ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးပဵၼ်ၼၼ် တေၶိုၼ်ႈယႂ်ႇႁႃႉ ဢမ်ႇၶိုၼ်ႈယႂ်ႇႁႃႉ၊ တေႁိူဝ်ႈႁိူင်းႁႃႉ ဢမ်ႇႁိူဝ်ႈႁိူင်းႁႃႉ။ မိူဝ်ႈလဵဝ်ၼႆႉတူၺ်း ဢူဝ်ႈ ပီမႂ်ႇတႆးႁဝ်း ပူၼ်ႉၵႂႃႇလၢႆပီၵေႃႈ ဢမ်ႇႁၼ်ၶိုၼ်ႈယႂ်ႇမႃး ၵႂၢမ်းၼႆႉ ၶိုၼ်ႈယႂ်ႇၼိူဝ်ၶူင်ႇသတဵတ်ႉ ၼိုင်ႈၵႅပ်ႉၼိုင်ႈၵမ်းဝႆႉ။ ၸဝ်ႈႁတ်းဝႃႈ ပေႃးဝႃႈႁဝ်းၵုမ်ႇၵိၼ်လဝ်ႈသူႇယႃႈ